မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 လိူၼ်ထူၼ်ႈထီႉ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ သင်ဝႃႈႁဝ်းၶႃႈပဵၼ်ၵူၼ်း ဢမ်ႇဝႆႉၵႃႈၶၼ်ပိူၼ်ႈ ဢမ်ႇၼပ်ႉယမ်ပိူၼ်ႈ ပေႃးဝႃႈၼႆၸိုင် ႁဝ်းတေလႆႈႁပ်ႉႁႃႈလွင်ႈၼႆႉ ပွၵ်ႈၶိုၼ်းမႃး ဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈၼေႃႈ ၵူၼ်းၼႂ်းတူင်ႇဝူင်းၵူၼ်းႁဝ်းၶႃႈၼႆႉ မၢင်ၵေႃႉၼႆႉၼႆႉ ၶဝ်ၵေႃႈတေသွၼ်ဝႃႈ ၶဝ်ပဵၼ်ၵူၼ်းတီႈမီးတၢင်းႁူႉတၢင်းႁၼ် ၶဝ်ပဵၼ်ၵူၼ်းတီႈထုၵ်ႇမႅၼ်ႈယူႇၵူႈပၢႆးပၢႆး ယဝ်ႉၵေႃႈ ၵတ်ႉၶႅၼ်ႇလိူဝ်သေပိူၼ်ႈယဝ်ႉ ႁဵတ်းၸိူင်ႉၼႆ ၶဝ်ၼႆႉၵေႃႈ တေဢမ်ႇဝႆႉၵႃႈၶၼ်ပိူၼ်ႈ တေဢမ်ႇမေႃၼပ်ႉယမ်ပိူၼ်ႈ ဢမ်ႇဝႃႈပိူၼ်ႈတေလီၵတ်ႉၶႅၼ်ႇတၢၼ်ႇႁိုဝ်ၵေႃႈ ၶဝ်ၵေႃႈတေႁၼ်တီႈယုပ်ႈယွမ်းပိူၼ်ႈၵူၺ်း ႁဵတ်းၼႆၶႃႈၼေႃႈ။ ပေႃးဝႃႈမီးၾိင်ႈယၢမ်ႈၸိူင်ႉၼင်ႇၼႆၼႆႉ ပိူၼ်ႈတေႁွင်ႉဝႃႈ ပဵၼ်ၵူၼ်းတီႈဢမ်ႇမေႃဝႆႉၵႃႈၶၼ်ပိူၼ်ႈၼႆၶႃႈဢေႃႈ။ သင်ဝႃႈပဵၼ်ၵူၼ်းတီႈဢမ်ႇမေႃဝႆႉၵႃႈၶၼ်ပိူၼ်ႈ ပေႃးဝႃႈၼႆၸိုင် တေလႆႈႁပ်ႉႁႃႈလွင်ႈ။ ၶေႃႈထီႉၼိုင်ႈၶႃႈ တေႁဵတ်းႁႂ်ႈၵူၼ်းႁိမ်းၸမ်ႁိမ်းတူဝ်ၸဝ်ႈၵဝ်ႇၼၼ်ႉ ႁၢႆလၢႆၵႂႃႇၼႆၶႃႈဢေႃႈ။ ၵူၼ်းတီႈဢမ်ႇမေႃဝႆႉၵႃႈဝႆႉၶၼ်ပိူၼ်ႈၼၼ်ႉၶႃႈၼႃႇ ၵူၼ်းဢၼ်ယူႇႁိမ်းႁွမ်းၸမ်ပႃးၸဵမ်ၵူၼ်းလီၵူၼ်းၵတ်ႉၵူၼ်းၶႅၼ်ႇၶဝ်ၸိူဝ်းၼႆႉ ပိူၼ်ႈၵေႃႈတေဢွၵ်ႇယၢင်ႇႁၢၼ်ၵႂႃႇတိၵ်းတိၵ်းယဝ်ႉ။ ႁဵတ်းၸိူင်ႉၼႆၼေႃႈ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်လႂ်ၶႂ်ႈယူႇၸမ်ၵူၼ်းတီႈဢၼ်ဢမ်ႇဝႆႉၵႃႈၶၼ်ပိူၼ်ႈ ႁဵတ်းၼႆၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈပၼ်ၽွၼ်းလီတင်းၼမ်ၶႃႈၼေႃႈ ၸွႆႈထႅမ်တင်းၼမ် ၶိူင်ႈသၢင်ႈႁဵတ်း တင်းၼမ်တင်းလၢႆၼႆ ၵူၺ်းၵႃႈဝႃႈ ဢမ်ႇႁၼ်ၵႃႈၶၼ်ပိူၼ်ႈ ႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပႃးၸဵမ်တီႈႁဵတ်းၵၢၼ်လႄႈ ၸိူင်ႉၼႆၶႃႈၼေႃႈ။ မိူဝ်ႈယူႇတီႈႁဵတ်းၵၢၼ်ႁႃႉ ၵူၼ်းၵေႃႉၼႆႉၼႆႉ မၼ်းၵတ်ႉၶႅၼ်ႇၾၢႆႇၼၼ်ႉၾၢႆႇၼႆႉၼႆ ၵေႃႈဢမ်ႇႁၼ်ၵႃႈၶၼ်ၵၼ်ၼႆၶႃႈ။ ပေႃးဝႃႈဢမ်ႇႁၼ်ၵႃႈၶၼ်ၼႆၵေႃႈ ဝၼ်းၼိုင်ႈမႃး ၵူၼ်းၼၼ်ႉၼႆ ၶဝ်ၵေႃႈတေၵႂႃႇႁႃတၢင်ႇတီႈ တီႈဢၼ်ပိူၼ်ႈႁၼ်ၵႃႈၶၼ်ၶဝ် လႄႈ ၸိူဝ်းၼႆႉ ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈ ၶေႃႈထီႉသွင်ၶႃႈ တေႁဵတ်းႁႂ်ႈလွင်ႈဢၼ်ပိူၼ်ႈယုမ်ႇယမ်ၼပ်ႉထိုဝ်ၼႆႉ ႁၢႆလၢႆ ဢမ်ႇၼၼ်ၵေႃႈ ယုပ်ႈယွမ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈမီးပိင်ႇၺႃႇတၢင်းႁူႉ လႄႈ ပဵၼ်ၵူၼ်းတီႈမေႃမီးပၢႆးဝူၼ်ႉၼႆႉတႄႉၵေႃႈ ၶဝ်တေမေႃဝႆႉၵႃႈၶၼ်ပိူၼ်ႈၼႆၶႃႈၼႃႇ။ ဢမ်ႇဝႃႈပိူၼ်ႈတေႁဵတ်းၼႃႈတီႈၵၢၼ်ငၢၼ်းဢီႈသင်ၵေႃႈယဝ်ႉ တူင်ႉၼိုင်ႁဵတ်းသင် သင်ယူႇၵေႃႈယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ ၶဝ်ၵေႃႈတေမေႃဝႆႉၵႃႈၶၼ်ပိူၼ်ႈ မေႃၼပ်ႉယမ်ပိူၼ်ႈ ဢမ်ႇထၢင်ႇလဵၵ်ႉပိူၼ်ႈ ႁဵတ်းၼႆၼႃႇၼေႃႈ။ ၵူၼ်းတီႈဢၼ်ဢမ်ႇဝႆႉၵႃႈၶၼ်ပိူၼ်ႈၼၼ်ႉၼႆ ပိူၼ်ႈၵေႃႈတေဢမ်ႇဝႆႉၵႃႈၶၼ်ၶဝ် မိူၼ်ၵၼ်ၼၼ်ႉယဝ်ႉၼႆဢေႃႈ။ ၵမ်းၼႆႉမႃးထႅင်ႈ ၶေႃႈထီႉသၢမ်ၶႃႈ ႁဵတ်းႁႂ်ႈလုတ်ႈႁၢမ်းတိုဝ်ႉတၢင်းလီလီ ၸိူင်ႉၼႆၶႃႈ။ မၢင်ၵေႃႉၼႆႉၶႃႈၼႃႇ ပဵၼ်ၵူၼ်းတီႈၵတ်ႉၶႅၼ်ႇ ပဵၼ်ၵူၼ်းတီႈယဝ်ႉၸၼ်ႉသုင်တႄႉတႄႉဝႃႈဝႃႈ ၸိူင်ႉၼႆၼႃႇ။ ၵူၺ်းၵႃႈ ယွၼ်ႉပိူဝ်ႈဝႃႈ ၶဝ်ဢမ်ႇႁၼ်ပိူၼ်ႈၼေႃႈ ဢမ်ႇႁၼ်ၵႃႈၶၼ်ပိူၼ်ႈ ဢမ်ႇပေႃးမေႃၶဝ်ႈဢွၵ်ႇၶဝ်ႈႁႃပိူၼ်ႈ ႁဵတ်းၼႆႁႅဝ်ၵေႃႈ လိုၼ်းသုတ်းမႃး ပိူၼ်ႈၵေႃႈဢမ်ႇႁၼ်ၵႃႈၶၼ်လႄႈ ဢမ်ႇဝႆႉၵႃႈၶၼ်တူဝ်ၸဝ်ႈၵဝ်ႇမိူၼ်ၵၼ်။ ၸိူင်ႉၼင်ႇဝႃႈ ၵူၼ်းႁဝ်းၶႃႈၼႆႉ တေယူႇၵေႃႉလဵဝ်ဢမ်ႇလႆႈၼေႃႈ။ ပေႃးဝႃႈႁဝ်းဢမ်ႇမေႃၵပ်းသိုပ်ႇၶဝ်ႈႁႃပိူၼ်ႈ ဝႃႈႁၢင်ႈဝႃႈႁဵတ်းၼႆ တိုဝ်ႉတၢင်းဢၼ်တီႈတေၶဝ်ႈမႃးၼၼ်ႉၵေႃႈ မၼ်းၵေႃႈတေဢေႇၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈ ဢမ်ႇမီးၵမ်းလဵဝ် ႁဵတ်းၸိူင်ႉၼႆၵေႃႈမီး။ ၵမ်းၼႆႉ ၶေႃႈမၢႆထီႉသီႇၶႃႈ ႁဵတ်းႁႂ်ႈလုတ်ႈႁၢမ်းၵႂႃႇ ဢူၺ်းၵေႃႉ ဢူၺ်းၸေႈ ဢူၺ်းလီ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈဝႃႈမေႃဝႆႉၵႃႈၶၼ်ပိူၼ်ႈ ဢၼ်ဝႃႈၼႆႉ မၼ်းလမ်ႇလွင်ႈၼႃႇၶႃႈၼႃႇ။ ပႃးၸဵမ်ပေႃႈမႄႈ ပီႈၼွင်ႉ ၵေႃႉႁၵ်ႉ ၽူဝ်မေး ၵူၼ်းႁဵတ်းၵၢၼ်ႁူမ်ႈႁွမ်းၸွမ်းၵၼ် လႄႈ ၸိူင်ႉၼႆၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈႁႃႉ မၢင်ၵေႃႉၼႆႉ ၵႂႃႇႁဵၼ်းလိၵ်ႈၼေႃႈ ၵႂႃႇႁဵၼ်းလိၵ်ႈၼႂ်းဝဵင်း ၵႂႃႇႁဵၼ်းလိၵ်ႈၼွၵ်ႈဝၢၼ်ႈၼွၵ်ႈမိူင်း ဝႃႈသင်ဝႃႈၸိူင်ႉၼႆ ၽိူဝ်ႇဝႃႈႁဵၼ်းလိၵ်ႈႁဵၼ်းလၢႆး ႁူႉမေႃလိၵ်ႈလၢႆးမႃးယဝ်ႉၼႆ ပွၵ်ႈမႃးႁိူၼ်းၵေႃႈ လီဢၢႆၼႃႇ ဢမ်ႇၶႂ်ႈဢဝ်ပေႃႈမႄႈၼႆႉၼႄပိူၼ်ႈ ဢမ်ႇယွမ်းဢွၼ်ပေႃႈမႄႈ ၵႂႃႇလႄႇ ၵႂႃႇတႂ်ႈၵႂႃႇၼိူဝ် ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼေႃႈ လီဢၢႆပိူၼ်ႈၵွပ်ႈပေႃႈမႄႈဝႃႈ လီဢၢႆပိူၼ်ႈ ယွၼ်ႉပိူဝ်ႈဝႃႈ ပီႈၼွင်ႉဝႃႈသင်ဝႃႈၸိူင်ႉၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ။ ႁႅဝ်ၵေႃႈ မၢင်ၵေႃႉၼႆႉ မီးၵေႃႉၵူႈယဝ်ႉၶႃႈၼႃႇ။ ပေႃးဝႃႈႁဵၼ်းယဝ်ႉ ၸၼ်ႉသုင်ယဝ်ႉၼႆၵေႃႈ လီဢၢႆပိူၼ်ႈ ယွၼ်ႉပိူဝ်ႈမေးတူဝ်ၸဝ်ႈၵဝ်ႇဢႃႈ ၽူဝ်တူဝ်ၸဝ်ႈၵဝ်ႇဢႃႈ ႁဵတ်းၼႆ ႁႅဝ်ၵေႃႈ ဢမ်ႇၶႂ်ႈတိတ်းတေႃႇ ဢမ်ႇၶႂ်ႈၵပ်းသိုပ်ႇ ႁဵတ်းၼႆ မီးၼမ်ႉၸႂ်ၸိူင်ႉၼႆ။ ပေႃးဝႃႈသူၸဝ်ႈမီးၼမ်ႉၸႂ်ၸိူင်ႉၼႆၼႆ လိုၼ်းသုတ်းမၼ်းၼႆ သူၵေႃႈတေဢမ်ႇလိူဝ်ၽႂ် ႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ဢၼ်ၶႂ်ႈဝႃႈၼႆႉတႄႉၵေႃႈ ဢမ်ႇဝႃႈၸဝ်ႈၵဝ်ႇတေႁဵၼ်းယဝ်ႉၸၼ်ႉလႂ် ၵတ်ႉၶႅၼ်ႇတၢၼ်ႇႁိုဝ်ၵေႃႈ ဢမ်ႇၵိုင်ႇလီလူမဝ်ပိူၼ်ႈၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်းၵူႈၵေႃႉ မီးၵႃႈၶၼ်မိူၼ်ၵၼ်ၼႆၶႃႈ။ ၵမ်းၼႆႉမႃးထႅင်ႈ ၶေႃႈထီႉႁႃႈၼႆၶႃႈဢေႃႈ။ ႁဵတ်းႁႂ်ႈပိူၼ်ႈဢမ်ႇၼပ်ႉယမ် ဢမ်ႇၼပ်ႉထိုဝ် ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၢင်ပွၵ်ႈမၢင်လႂ်ၼႆႉ မၼ်းလူဝ်ႇလႆႈဝႃႈပဵၼ်ၵူၼ်းသထေး ဢမ်ႇၼၼ်ၵေႃႈ ပဵၼ်ၵူၼ်းၵတ်ႉၶႅၼ်ႇၶႃႈၼႃႇ။ ပေႃးဝႃႈပဵၼ်ၵူၼ်းတီႈမေႃပဵၼ်ပၢႆၼပ်ႉယမ်ပိူၼ်ႈ မေႃဝႆႉၵႃႈၶၼ်ပိူၼ်ႈၼႆ ပိူၼ်ႈၵေႃႈတေဝႆႉၵႃႈၶၼ်တူဝ်ၸဝ်ႈၵဝ်ႇၶိုၼ်း ဢမ်ႇႁၢင်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ သင်ဝႃႈၸဝ်ႈၵဝ်ႇၼၼ်ႉ မီးၾိင်ႈယၢမ်ႈလီ ဢမ်ႇမေႃဝႆႉၵႃႈၶၼ်ပိူၼ်ႈၼႆ ပဵၼ်သမ်ႉဝႃႈ ၸဝ်ႈၵဝ်ႇတေပဵၼ်ၵူၼ်းမၢၵ်ႈမီးပိင်ႇၺႃႇ ယႂ်ႇသုင်တၢၼ်ႇႁိုဝ်ၵေႃႈယဝ်ႉ ယဝ်ႉၵေႃႈတေပဵၼ်ၵူၼ်းတီႈမၢၵ်ႈမီးတၢၼ်ႇႁိုဝ်ၵေႃႈယဝ်ႉၼႆ ပိူၼ်ႈၵေႃႈတေဢမ်ႇဝႆႉၵႃႈၶၼ်တူဝ်ၸဝ်ႈၵဝ်ႇ ပိူၼ်ႈၵေႃႈတေဢမ်ႇၼပ်ႉယမ်တူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈၵိုင်ႇလီလႆႈႁူႉ ၶႄႇၵေႃႈ ဢဝ်မီးဝႆႉၼႂ်းဢူၵ်းၼႂ်းၸႂ်ယူႇတႃႇသေႇၼၼ်ႉတႄႉၵေႃႈ ၵၢၼ်တီႈႁဝ်းၶႃႈဝႆႉၵႃႈၶၼ်ပိူၼ်ႈ ႁဝ်းၶႃႈၼပ်ႉယမ်ပိူၼ်ႈ ဢၼ်ဝႃႈၼၼ်ႉၶႃႈၼႃႇ မၼ်းၸႂ်ႈဝႃႈတေႁဵတ်းႁႂ်ႈတူဝ်ၸဝ်ႈၵဝ်ႇႁဝ်းၶႃႈတႅမ်ႇလူင်း ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈႁူႉၸၵ်းဝၢင်းတူဝ်ဝၢင်းၸႂ် ဢၼ်ဝႃႈၼႆႉ မၼ်းလမ်ႇလွင်ႈလႄႈလွင်ႈယႂ်ႇၼႃႇ။ ဢမ်ႇဝႃႈပိူၼ်ႈၼၼ်ႉတေပဵၼ်ၽႂ်ၶႃႈၼေႃႈ ႁဵတ်းၵၢၼ်ဢီႈသင် ပဵၼ်ၵူၼ်းၸိူဝ်ႉၸၢတ်ႈၸိူဝ်ႉၶိူဝ်းၸၢဝ်းၶိူဝ်းဢီႈသင်ၵေႃႈယဝ်ႉ ႁဝ်းၶႃႈဢမ်ႇၵိုင်ႇလီလႆႈမဝ်မၢင် ဢမ်ႇၵိုင်ႇလီလႆႈထၢင်ႇလဵၵ်ႉပိူၼ်ႈ ႁဵတ်းၼႆၼေႃႈ ႁဝ်းလူဝ်ႇလႆႈဝႆႉၵႃႈၶၼ်ဝႃႈပဵၼ်ၵူၼ်းမိူၼ်ၵၼ်ၵူၺ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢမ်ႇဝႃႈတေပဵၼ်လွင်ႈလၢတ်ႈတၢင်းၸႃ လွင်ႈယူႇလွင်ႈသဝ်း ပႃးၸဵမ်လွင်ႈသိုၵ်းသမ်ႇ လၢႆၸိူဝ်းၼႆႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉတီႈဢၼ်ပၼ်တၢင်းႁူႉ ၵဵဝ်ႇၵပ်းလူၺ်ႈလွင်ႈ ပၢႆးဝူၼ်ႉၼႆၶႃႈၼေႃႈ ၸိုဝ်ႈႁွင်ႉဝႃႈ ၸၢၼ်းဢၢမ်းၼႆၶႃႈ ဢဝ်လႆႈတႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သင်ဝႃႈႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးႁႂ်ႈၵႂႃႇသေၵမ်းၶႃႈ။ ၼႂ်းတူင်ႇဝူင်းတီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉၶႃႈလူး ၸွင်ႇယၢမ်ႈႁၼ် ၸွင်ႇယၢမ်ႈၺႃးၶႃႈႁႃႉ ၵူၼ်းၸိူင်ႉၼႆၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ပေႃးဝႃႈႁဝ်းယၢမ်ႈႁၼ် ဢမ်ႇၼၼ်ၵေႃႈ ႁဝ်းယၢမ်ႈပဵၼ် ပေႃးဝႃႈၼႆၸိုင် ႁဝ်းၼႆႉၵေႃႈ ၶိုၼ်းပိၼ်ႇပၢႆႇလႅၵ်ႈလၢႆႈတူဝ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁၼ်ထိုင်ဝႃႈ ဢမ်ႇတူၵ်းလိုၼ်းၼင်ႇၵဝ်ႇ ဝႃႈၼႆၶႃႈၼေႃႈ။ ဢၼ်တီႈႁဝ်းၶႃႈ ၵိုင်ႇလီလႆႈႁူႉဝႆႉယူႇတႃႇသေႇတႄႉၵေႃႈ ၵူၼ်းႁဝ်းၶႃႈၵူႈၵေႃႉ တီႈၵိူတ်ႇပဵၼ်ၵူၼ်းမႃးၼႆႉ မၼ်းၵေႃႈမီးၵႃႈၶၼ်မိူၼ်ၵၼ်သဵင်ႈမူတ်းၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈဝႃႈ ၽဝၸၢတ်ႈပၢၼ်ႁဝ်းၶႃႈၼၼ်ႉ မၼ်းတေၵႂႃႇသဵၼ်ႈတၢင်းတီႈလႂ် တေၺႃးၸိူင်ႉႁိုဝ် တေလႆႈၶၢမ်ႇလႄႈ တေလႆႈၸၢမ်ႇၸိူင်ႉႁိုဝ်ၼႆၼၼ်ႉတႄႉၵေႃႈ မၼ်းယူႇတီႈပၢႆးဝူၼ်ႉဢၢႆႇတီႇႁဝ်း လႄႈ လွင်ႈႁဵတ်းသၢင်ႈႁဝ်းၶႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။